သုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေၶိုၼ်းမႃးသိုပ်ႇႁဵတ်းၼႄ ဢၼ်ၶလိပ်ႉတၢင်းလင်မၼ်းၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉတၢင်းလင်ဢၼ်ပူၼ်ႉမႃးၼၼ်ႉ ထိုင်တီႈၼႆႈၼႆၶႃႈၼေႃႈ။ တွၼ်ႈတီႈႁဝ်းၶႃႈမႃးႁဵတ်းဢၼ်ၼႆႉၼႆၶႃႈၼေႃႈ ၼႂ်းၶွင်ႉၵဝ်ႇၵဝ်ႇဝႆႉၶႃႈ။ ပေႃးယဝ်ႉၵေႃႈ ၶႃႈတေၶိုၼ်းမႃးလၢႆႈ ဝၼ်းမိူဝ်ႈၼႆႉတႄႉ တေၶိုၼ်းမႃးလၢႆႈတူင်ႇမူၼ်းမၼ်းၼႆႉၼႆၶႃႈၼေႃႈ ႁႂ်ႈပဵၼ်ဢၼ်ယၢဝ်းၼႆၶႃႈၼေႃႈ။ ဢေႃႈၶႃႈ လၢႆးမၼ်းၵေႃႈ ၼႂ်းၶွင်ႉၼႆႉ တေဢမ်ႇပေႃးမီးၼမ်ၼႆၶႃႈၼေႃႈ။ မၼ်းတေပဵၼ်ၼႂ်းၶွင်ႉၼမ်ႇပၢတ်ႉ 5 ၼႆၶႃႈၼေႃႈ။ ႁဝ်းၶႃႈႁဵတ်းၵၼ် တီႈဢၼ်ၶလိပ်ႉတၢင်းလင်ပူၼ်ႉမႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ၶႃႈႁဵတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼႃႇ။ ပေႃးၵေႃႈ ၶဝ်တူၺ်းၼႂ်းၶလိပ်ႉၵေႃႈ တေႁၼ်ယူႇၼႆၶႃႈၼေႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵျိူၵ်ႈဢၼ်တူင်ႉမူၼ်းမူၼ်းၸိူင်ႉၼႆၵေႃႈ ၶဝ်တူၺ်းၼႆၶႃႈၼေႃႈ။ တေမီးလၢတ်ႈၼႄဝႆႉယူႇၼႆၶႃႈၼေႃႈ။ တေမီးသပ်းလႅင်းၼႄဝႆႉၼႆ ဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈ လႆႈသူၼ်ၸႂ်ၼႆၶႃႈၼေႃႈ တႅင်ႇတီႈၸေႇၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈမႃးတီႈၼႆႈၶႃႈၼေႃႈ ႁဝ်းၶႃႈၵေႃႈ လၢႆႈၶႅပ်းႁၢင်ႈမၼ်းမိူၼ်ၵဝ်ႇဝႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်တူၺ်းၶလိပ်ႉဢၼ်ပူၼ်ႉမႃးတႄႉ တေပွင်ႇၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇဝႃႈ ၶႃႈတေဢဝ်ၶႅပ်းႁၢင်ႈၼႆႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႅပ်းႁၢင်ႈမၼ်းၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးတီႈထႅဝ်ၼမ်ႇပၢတ်ႉ 3 ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ သီမၼ်းႁႅင်းၵႂႃႇပူၼ်ႉၼႆႉ ပူၼ်ႉၼိတ်ႉၼိုင်ႈၼႆႉ ႁဝ်းၶႃႈမႃးယွမ်းလူင်းၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ ထႅဝ်တၢင်းၼႆႉၶႃႈၼေႃႈ။ ၼႆႉၶႃႈ သင်ၸိူဝ်ႉဝႃႈ သီမၼ်းၵျၢမ်းပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေၶိုၼ်းမႃးႁဵတ်းၼႄလၢႆး ၶိုဝ်းမၼ်းပဵၼ်ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေၼဵၵ်းမွတ်ႇပႅတ်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ပီႈဢၼ်ၼႆႉၶႃႈၼေႃႈ။ ပေႃးၶႃႈၼဵၵ်းမႃးတၢင်းတႂ်ႈၼႆႉ တေမီးသီၼႆၶႃႈၼေႃႈ။ ၼႆႉၶႃႈ ၶႃႈတေဢဝ်ဢၼ်မီးသီၼႆၶႃႈၼေႃႈ။ ဢၼ်ၶလိပ်ႉတၢင်းလင်တႄႉ တေဢမ်ႇၸႂ်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၶဝ်ႈမႃးတီႈၼႆႈၼႆၶႃႈၼေႃႈ။ ၶဝ်ႈမႃးတီႈတူဝ်ၼမ်ႇပၢတ်ႉ 2 ၶႃႈ။ ပေႃးယဝ်ႉၵေႃႈ မႃးလၢႆႈတီႈဢၼ်ပဵၼ်ဢၼ်ၼႆႉၶႃႈၼေႃႈ။ ႁဝ်းၶႃႈလၢႆႈပဵၼ်ဢၼ်ၼႆႉၶႃႈ။ တၢင်းၼိူဝ်ၼႆႉ မၼ်းတေပၼ်ႇပၼ်ႇဝႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ႁဝ်းၶႃႈမႃးလၢႆႈပဵၼ်ၼွတ်ႉတိင်းၼႆၶႃႈၼေႃႈ။ ထႅဝ်တၢင်းၼိူဝ်ၼႆႉၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးၶၢႆႉၶႃႈၼေႃႈ။ ႁဝ်းၶႃႈမႃးၶၢႆႉမႃးတၢင်းၼႆႉဢိတ်းၼိုင်ႈၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတၢင်းတႂ်ႈၼႆႉၶႃႈ။ ၼႆႉ ပေႃးၶႃႈၶႂ်ႈဢဝ်လူင်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၶႂ်ႈဢဝ်ပႆလူင်းတၢင်းတႂ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းၶၢႆႉတၢင်းၼိူဝ်ၼႆၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတၢင်းတႂ်ႈၶႃႈ ထႅဝ်ၼမ်ႇပၢတ်ႉ 2 ၶႃႈၼေႃႈ။ ၶဝ်ႈမႃး ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉလၢႆႈပဵၼ်ၼႆႉၶႃႈ။ တူၺ်းၸွမ်းမိူၼ်ၵၼ်ၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ မႃးတီႈထႅဝ်တၢင်းၼိူဝ်ၼႆႉၶႃႈ။ ဢၼ်ၼႆႉတႄႉ မၼ်းတေဢမ်ႇယၢပ်ႇၽၢင်ၼႆၶႃႈၼေႃႈ။ မၼ်းတေပဵၼ်လၢႆးငၢႆႈလၢႆလၢႆၼႆၶႃႈၼေႃႈ။ ၼႂ်းၶွင်ႉၼမ်ႇပၢတ်ႉ 5 ၼႆႉတႄႉ တေပဵၼ်လၢႆးငၢႆႈယူႇၼႆၶႃႈ။ ပေႃးယဝ်ႉၵေႃႈ မႃးတီႈဢၼ်ၼႆႉၶႃႈၼေႃႈ။ တီႈထႅဝ်ၼမ်ႇပၢတ်ႉ 3 ယဝ်ႉၵေႃႈ ထႅဝ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈထႅဝ်ၼမ်ႇပၢတ်ႉ 3 ၶႃႈသႂ်ႇဝႆႉ 90 ပၢႆၶႃႈၼေႃႈ။ ၶႃႈတေႁဵတ်း ၶႃႈတေဢဝ်ပဵၼ် 54 ၼႆၶႃႈၼေႃႈ။ ပေႃးၶႃႈလႆႈယဝ်ႉ ႁဝ်းၶႃႈၶိုၼ်းမႃးတီႈတၢင်းတႂ်ႈၼႆႉၶႃႈ။ ၶိုၼ်းမႃးတီႈတၢင်းတႂ်ႈၼႆႉ ယဝ်ႉၵေႃႈ တီႈ 50 ၼႆၶႃႈၼေႃႈ။ ႁဝ်းၶႃႈဢဝ်ယႂ်ႇၵေႃႈလႆႈၼႆၶႃႈၼေႃႈ။ ၼႆၶႃႈ။ ၼႆႉၶႃႈၼေႃႈ။ ႁဝ်းၶႃႈပိုတ်ႇတူၺ်းၶႃႈ။ ၼၼ်ႉၼႆႉ တေပဵၼ်ဢၼ်လၢႆးသီမၼ်းၼႆၶႃႈၼေႃႈ။ ၼႆႉၶႃႈ မၼ်းပဵၼ်သီသွမ်ႇဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼႆႉၶႃႈၼေႃႈ။ ႁဝ်းၶႃႈပိုတ်ႇတူၺ်းၶႃႈ။ ၼႆႉၶႃႈၼေႃႈ မၼ်းတေလႆႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉ ၼႂ်းၶွင်ႇဢၼ်ၼႆႉၶႃႈၼေႃႈ ၼႂ်းၶွင်ႇဢၼ်ၼႆႉ မိူၼ်ၵႃႈဢၼ်ပဵၼ်တူဝ်လိၵ်ႈၼႆႉၶႃႈၼေႃႈ။ ဢေႃႈ ႁဝ်းၶႃႈပဵၼ်တူဝ်မူၼ်းၼႆႉ ႁဝ်းၶႃႈၽႅတ်ႈတူၺ်း သင်ၸိူဝ်ႉဝႃႈ ႁဝ်းၶႃႈမီးၶိတ်ႇၼႆၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းဝႃႈပဵၼ်ၶႅပ်းႁၢင်ႈၼႆၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ မီးၶိတ်ႇဝႆႉၼႆၶႃႈ ၶႃႈတေသၢင်ႈႁႃတူၺ်းၼႆၶႃႈၼေႃႈ။ ၼႆႉၶႃႈၼေႃႈ ၼႆႉၵေႃႈသမ်ႉမီး ယဝ်ႉၵေႃႈ ႁဝ်းၶႃႈတေႁႃတူၺ်း ၸွင်ႇမၼ်းတေမီးတႄႉၼႆၶႃႈၼေႃႈ။ ၶႃႈတေၸၢမ်းႁႃတူၺ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၶိတ်ႇတီႈၼႆႈၼႆၶႃႈၼေႃႈ။ တေႁဵတ်းႁႂ်ႈမၼ်းလဵၵ်ႉလဵၵ်ႉတူၺ်းၼႆၶႃႈၼေႃႈ။ ၼႆႉၶႃႈ။ လဵၵ်ႉၼႃႇလႆႈၼႆၶႃႈၼေႃႈ။ ႁဝ်းၶႃႈမႃးသႂ်ႇတူၺ်း 1 တူၺ်းၼႆၶႃႈၼေႃႈ။ ၼၼ်ႉၵေႃႈသႂ်ႇ 9 တူၺ်းၼႆၶႃႈၼေႃႈ။ ၼႆႉၶႃႈ ဢေႃႈၶႃႈ လႆႈယူႇၶႃႈၼေႃႈ။ ၶႃႈသႂ်ႇ 9 ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈမၼ်းယၢဝ်းၼႆၶႃႈၼေႃႈ။ ၼႆႉၶႃႈ ဢေႃႈၶႃႈ တေလႆႈၸိူင်ႉၼႆယူႇၼႆၶႃႈၼေႃႈ။ ပေႃးလႆႈၸိူင်ႉၼႆယဝ်ႉၵေႃႈ ႁဝ်းၶႃႈမႃးတီႈတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈၸၼ်မႃးတီႈတၢင်းၼႆႉဢိတ်းၼိုင်ႈ။ ၼႆႉႁဝ်းၶႃႈၵေႃႈ ဢဝ်မႃးသႂ်ႇတၢင်းတႂ်ႈၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၵေႃႈ ၶိုၼ်းမႃးတီႈထႅဝ်ၼႆႉၶႃႈ မိူဝ်ႈၵႆႈၶႃႈၼေႃႈ။ ႁဝ်းၶႃႈၶၢႆႉၶိုၼ်းဝႆႉၶႃႈၼႆႉၼေႃႈ။ ဢူၺ်းၵေႃႉၶဝ် ယႃႇပေၵၢင်ႈၶႃႈၼေႃႈ။ ၶႃႈတေၶၢႆႉဢၼ်ပွတ်းမၼ်းၼႆႉၶႃႈ ၶိုၼ်းဝႆႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မႃးတီႈဢၼ်ၼႆႉၶႃႈၼေႃႈ။ ၼႆႉၶႃႈ ၶႃႈၶၢႆႉဢၼ်ပဵၼ်ပွတ်းမၼ်းၼႆႉၶႃႈ ၶိုၼ်းၼႆႉၶႃႈၼေႃႈ။ လႄႈၵေႃႈ ၶႂ်ႈပႆၶႃႈ။ ၶႃႈတေသႂ်ႇပဵၼ် 1,500 ဝႆႉၶႃႈၼေႃႈ။ 1,900 ၼႆႉၶႃႈၼေႃႈ။ ၼႆႉၶႃႈ။ ၸိူင်ႉၼႆၵေႃႈ ႁဝ်းၶႃႈလူတ်ႇဢဝ်လႆႈယဝ်ႉၼႆၶႃႈၼေႃႈ။ ၶႃႈ လၢႆးတႅမ်ႇမၼ်းတေမီးမွၵ်ႈၼႆႉၼႆၶႃႈၼေႃႈ။ ၶႃႈတေၶျေႃႉၶႅပ်းႁၢင်ႈမၼ်းဢိတ်းၼိုင်ႈၼႆၶႃႈၼေႃႈ။ သီၶႅပ်းႁၢင်ႈမၼ်းၼႆႉ ၶႃႈတေသႂ်ႇပဵၼ် သီသွမ်ႇၼႆၶႃႈၼေႃႈ။ ၼႆႉၶႃႈ။ ဢေႃႈၶႃႈ တေလႆႈမွၵ်ႈၸိူင်ႉၼႆၼႆၶႃႈၼေႃႈ။ လၢႆးဢွၵ်ႇမၼ်းၵေႃႈ မႃးတီႈၼႆႈၶႃႈၼေႃႈ။ မႃးတီႈႁၢင်ႈၸီႉလူင်းၼႆႉ ႁဝ်းၵေႃႈၶဝ်ႈမႃးတီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈၼႆႈၶႃႈ။ လိူၵ်ႈဢၼ်ၼႆႉႁေ ႁဝ်းၶႃႈလိူၵ်ႈပဵၼ် ထႅဝ်ၼႂ်းၵၢင်ၶႃႈ။ ပေႃးယဝ်ႉၵေႃႈ ဢမ်ႇလူဝ်ႇလႆႈလိူၵ်ႈၶႃႈၼေႃႈ။ ၶဝ်ႈမႃးၼႆႉၵေႃႈ တီႈၼႆႈၼႆႉၶႃႈၼေႃႈ။ လၢႆးမၼ်းၵေႃႈ ဢမ်ႇယၢပ်ႇႁၢင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ယႃႇလိုမ်းၵူတ်းတိတ်းတၢမ်းပၼ်လႄႈ ၵူတ်းသျႄး ၵူတ်းလၢႆႉ ၵူတ်းပၼ်ႁႅင်းၸႂ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈ။